မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း တႆးၵေႃႉႁၵ်ႉၵူႈၵေႃႉၶႃႈ။ ၵႂၢမ်းသွၼ်သုၼ်းဝူး 13 ၶေႃႈ မိူဝ်ႈၼႆႉမႃးထိုင်တွၼ်ႈထီႉ 8 ၶႃႈ။ တွၼ်ႈထီႉ 8 ၼႆႉ ၶဝ်လၢတ်ႈဝႃႈ ပဵၼ်ႁူဝ်ၸႂ်တပ်ႉသိုၵ်းၵမ်းလဵဝ်ၶႃႈ။ ၶႃႈဝႃႈ တွၼ်ႈထီႉ 8 ၼႆႉ မိူၼ်ငူးတူဝ်ၼိုင်ႈၶႃႈ။ ငူးၼၼ်ႉ ပေႃးႁူဝ်တူင်ႉ တူဝ်ၵေႃႈတူင်ႉ ႁၢင်မၼ်းၵေႃႈတူင်ႉ မိူၼ်ၼႆၶႃႈ။ ၸိုဝ်ႈႁူဝ်ၶေႃႈမိူဝ်ႈၼႆႉ လႆႈဝႃႈ ၸိုဝ်ႈတွၼ်ႈလၢၵ်ႇလၢႆးၼႆၶႃႈ။ လၢႆးတိုၵ်းလၢၵ်ႇလၢႆး သုၼ်းၸိုဝ်ႇလၢတ်ႈဝႃႈ လၵ်းၵၢၼ်သင်ႇတပ်ႉၼၼ်ႉ ၽူႈၵွၼ်းသိုၵ်း တုင်းႁပ်ႉမႃးတီႈၸဝ်ႈၸွမ်မိူင်း ဢမ်ႇၼၼ်ၵေႃႈ ၸဝ်ႈႁေႃၶမ်း မႃးၸတ်းႁႂ်ႈၵူၼ်းမိူင်း ၶွၼ်ႈတုမ်ၵၼ် မီးႁႅင်းသိုၵ်း ၶွၼ်ႈတုမ်ၵၼ် ပဵၼ်တပ်ႉသိုၵ်း။ ၶေႃႈထီႉ 1 ၼႂ်းပိုၼ်ႉတီႈယၢပ်ႇၽိုတ်ႇ ဢမ်ႇတၢပ်ႈတင်ႈပၢင်သဝ်းၶႃႈ။ ၵႃႈမၢင်ၵေႃႉ ၶဝ်ၵေႃႈပိၼ်ႇဝႃႈ ၼႂ်းပိုၼ်ႉတီႈယၢပ်ႇၽိုတ်ႇ တီႈဢၼ်မီးလွင်ႈယၢပ်ႇၽိုတ်ႇၼၼ်ႉ ဢမ်ႇၼၼ်ၵေႃႈ တီႈဢၼ်ၼႃႈလိၼ်တႅမ်ႇၼႅမ်း ဢမ်ႇတၢပ်ႈ ယႃႇပေၵႂႃႇယူႇၶႃႈ ဢမ်ႇတၢပ်ႈၵႂႃႇယူႇ။ မိူၼ်ၼင်ႇ ၼႃႈလိၼ်ၶူင်ႈ ၼႃႈလိၼ်ဢွပ်းဢႅပ်း ၸိူဝ်းၼႆႉ ဢမ်ႇလီၵႂႃႇယူႇၶႃႈ။ ၼႂ်းၶေႃႈထီႉ 2 ပိုၼ်ႉတီႈၼႂ်းသဵၼ်ႈတၢင်း ဢၼ်ၶွႆႈၵၼ်ၼႃႇ လူဝ်ႇႁႃတႆးၵေႃႉဝႃႈ လူဝ်ႇႁႃတႆးၵေႃႉ ပေႃးၶွႆႈၵၼ်လၢႆသဵၼ်ႈ။ ၼႂ်းပိုၼ်ႉတီႈ ၽိတ်ႇယၢဝ်း ပဝ်ႇပဵဝ်ႇၼႃႇ ဢၼ်ၼၼ်ႉ ယႃႇပေၵိုတ်း ယႃႇပေယၢင်ႉၶႃႈ။ တီႈဢၼ်ယဵဝ်ႈယဵဝ်ႈၼၼ်ႉၼႃႇ ပဝ်ႇပဵဝ်ႇဢၼ်ၼၼ်ႉ တီႈမၼ်းယၢဝ်း ယၢဝ်းၵူၼ်းၼႃႇ ယၢဝ်းၵူႈမဵဝ်းၼၼ်ႉၼႃႇ ဢမ်ႇလီၵိုတ်းလိုဝ်ႈ ဢမ်ႇလီၵိုတ်းယၢင်ႉ။ ၼႂ်းပိုၼ်ႉတီႈဢၼ်ထုၵ်ႇလွမ်ႉႁွပ်ႈၼၼ်ႉၵေႃႈ ပေႃးဝႃႈထုၵ်ႇလွမ်ႉႁွပ်ႈ ပေႃးပိူၼ်ႈလွမ်ႉႁွပ်ႈႁဝ်း ႁဝ်းၵေႃႈလူဝ်ႇမေႃပႅတ်ႉမေႃလႅၼ် ႁဵတ်းလွၵ်းၽၢင်းၼႃႇ မိူၼ်ၼင်ႇဢၢႆႈၸွၵ်ႇၸၢင်ႈပႅတ်ႉၼၼ်ႉၼႃႇ ႁဝ်းလူဝ်ႇမေႃမီးလွၵ်းၽၢင်း လွၵ်း လွၵ်းလႅၼ် လွၵ်းၽၢင်း လွၵ်းၽၢင်း ႁႂ်ႈပူၼ်ႉဢွၵ်ႇၵႂႃႇလႆႈ တီႈဢၼ်ပိူၼ်ႈလွမ်ႉႁဝ်းဝႆႉၼၼ်ႉ။ ၼႂ်းပိုၼ်ႉတီႈမရၼ ႁႂ်ႈႁၢင်ႈႁႅၼ်းတူဝ်တၼ်း တႃႇတိုၵ်းတေႃး တၢႆတေႃႇတဵင်ႈၼႃႇ တိုၵ်းတေႃးတၢႆတေႃႇတဵင်ႈၼႃႇ။ ပေႃးတၢႆၵေႃႈပဵၼ်လိၼ်မိူင်း ပေႃးဢမ်ႇတၢႆၵေႃႈႁိူဝ်ႈႁိူင်းၼႃႇ။ ပေႃးၵႂႃႇတူၵ်းၼႂ်းၼႃႈလိၼ်မရၼ လူဝ်ႇလႆႈမီးသတိ သူႈတၢႆ တၢႆတေႃႇတဵင်ႈၼႃႇ။ ၼွၵ်ႈသေၼၼ်ႉ ယင်းမီးသဵၼ်ႈတၢင်းမၢင်သၢႆ ဢမ်ႇတၢပ်ႈၵႂႃႇ ဢမ်ႇလီၵႂႃႇ။ တပ်ႉၸုမ်းမၢင်တပ်ႉၸုမ်း ဢမ်ႇတၢပ်ႈလူဝ်ႇတိုၵ်း၊ ဝဵင်းမၢင်ဝဵင်း ဢမ်ႇတၢပ်ႈလူဝ်ႇၶဝ်ႈလွမ်ႉ၊ ၼႃႈလိၼ်မၢင်တွၼ်ႈ ဢမ်ႇတၢပ်ႈလူဝ်ႇၵႂႃႇႁိမ်၊ ၵႂၢမ်းသင်ႇသွၼ် ၸဝ်ႈႁေႃၶမ်း မၢင်ၶေႃႈ ဢမ်ႇတၢပ်ႈလူဝ်ႇႁဵတ်းၸွမ်း။ ၵပ်းၵၢႆႇလူၺ်ႈၶေႃႈလိုၼ်းသုတ်းၼႆႉ ၸွမ်သိုၵ်းလူင်ၽႅတ်ႉတၢၼ်း 1885 တေႃႇထိုင် 1945 ယၢမ်ႈလၢတ်ႈဝႃႈ ၵၢၼ်လိူဝ်ပႅၼ်ၶေႃႈၵႂၢမ်းသင်ႇပႃႈၼိူဝ်ၼၼ်ႉ ပေႃးၸွမ်သိုၵ်းၵေႃႉလႂ် ႁူဝ်သိုၵ်းၵေႃႉလႂ် ပူဝ်ႇသိုၵ်းၵေႃႉလႂ် လႄႈ ၵွၼ်းသိုၵ်း ပေႃးဢမ်ႇပေႉၸိူင်း သုၼ်းဝူး 13 ၶေႃႈၸိုင် ယႃႇပေမုင်ႈမွင်း တွၼ်ႈတႃႇဢွင်ႇပေႉၶႃႈလႃႈ ၼႆၶႃႈ။ ပူဝ်ႇသိုၵ်းၵေႃႉလႂ် ၶုၼ်သိုၵ်းၵေႃႉလႂ် ၸွမ်သိုၵ်းၵေႃႉလႂ် ပေႃးဝႃႈဢမ်ႇၵျၢၵ်ႈလႆႈ ၶေႃႈၵႂၢမ်းသုၼ်းဝူး 13 ၶေႃႈၼႆႉ ယႃႇပေမုင်ႈမွင်းလႃႈ တႃႇတေပေႉသိုၵ်း ၼႆၶႃႈ။ ဢၼ်ၼႆႉ ၸွမ်သိုၵ်းလူင်ၽႅတ်ႉတၢၼ်း လၢတ်ႈဝႆႉမိူဝ်ႈ 1885 တေႃႇထိုင် 1945 ၶႃႈ။ ၼႂ်းၽွင်းယၢမ်းသိုၵ်းၶႃႈ 1945 ၼႆႉ ၽွင်းယၢမ်းသိုၵ်း ၽွင်းယၢမ်းသိုၵ်းၵမ်ႇၽႃႇပွၵ်ႈသွင် မၼ်းၸဝ်ႈလၢတ်ႈဝႃႈ ၸွမ်သိုၵ်းၵေႃႉလႂ် ၶုၼ်သိုၵ်းၵေႃႉလႂ် ပူဝ်ႇသိုၵ်းၵေႃႉလႂ် ပေႃးဢမ်ႇၵျၢၵ်ႈလႆႈ ပေႃးဢမ်ႇပေႉၸိူင်းသိုၵ်းပုၼ်ႉ သုၼ်းဝူး 13 ၶေႃႈၼႆႉၼႃႇ ပေႃးဢမ်ႇၵျၢၵ်ႈလႆႈ ပေႃးဢမ်ႇႁူႉလႆႈ ပေႃးဢမ်ႇလူင်ႉလႅၼ်ႇ ပေႃးဢမ်ႇတွင်းဝႆႉ ၵႂၢမ်းသွၼ် 13 ၶေႃႈၼႃႇ ယႃႇပေမုင်ႈမွင်းဝႃႈ တႃႇတေပေႉၵၢၼ်သိုၵ်းၼႃႇ ယႃႇပေဢုပ်ႇ ယႃႇပေမုင်ႈမွင်းၼၼ်ႉလႄႈ။ ပေႃးၶႂ်ႈပေႉပၢင်သိုၵ်း ၵူႈတီႈတီႈၵေႃႈ ၽႂ်လႂ်ၵေႃႈယဝ်ႉ တေလႆႈၵျၢၵ်ႈလႆႈ ဢၢၼ်ႇလႆႈ ဢူမ်သူပ်းလႆႈ တွင်းလႆႈ လူင်ႉလႅင်း ပွင်ႇပိုင်ႈလီ ၸႂ်ႉတိုဝ်းႁႂ်ႈ ၸိုၼ်ႈၸၢင်ႇ လႅင်းၸႂ် လွင်ႈၵႂၢမ်းသွၼ် 13 ၶေႃႈၼႆႉၶႃႈ။ ပပ်ႉၸိုဝ်ႈဝႃႈ သုၼ်းဝူး ၼႃႇ ၵႂၢမ်းသွၼ် 13 ၶေႃႈ။ ၼႂ်း 13 ၶေႃႈၼႆႉ ပေႃးမႃးၸႅၵ်ႇပဵၼ်ႁူဝ်ယွႆႈမၼ်း လႆႈ 36 ၶေႃႈၶႃႈ။ ၸွမ်သိုၵ်းၵေႃႉလႂ် ၶဝ်ႈၸႂ်ပွင်ႇၸႂ် လူင်ႉလႅင်းလီ လႆႈႁူႉၽွၼ်းလီ ဢၼ်တေၸွမ်းမႃးၼႂ်းလၢႆးတိုၵ်း လၢၵ်ႇလၢႆးၵူႈလွင်ႈလွင်ႈၼၼ်ႉ တႃႇတေမေႃၸႂ်ႉတိုဝ်းႁႅင်းသိုၵ်း ၸွမ်သိုၵ်းၵေႃႉလႂ်လႄႈ ပွင်ႇၸႂ်လူင်ႉလႅင်း ပပ်ႉၼႂ်းၵႂၢမ်းသွၼ် 13 ၶေႃႈၼႆႉ ၵေႃႉၼၼ်ႉတေပဵၼ်ၽူႈဢွင်ႇပေႉ ၶဵင်ႇၵမ်ႇၽႃႇ။ ယဝ်ႉၵေႃႈ ၼႃႈလိၼ်ၼၼ်ႉ ပိၵ်ႉဝႃႈႁူႉလီၵႃႈႁိုဝ်ၵေႃႈယဝ်ႉ ပဵၼ်ၵူၼ်းၼႂ်းပိုၼ်ႉတီႈ ၵိူတ်ႇတီႈၼၼ်ႈၵေႃႈယဝ်ႉ ပေႃးဢမ်ႇႁူႉလွၵ်းလၢႆး သုမ်းလူး 13 ၶေႃႈၼႆႉၵေႃႈ မၼ်းဢမ်ႇမီးၽွၼ်းလီၼင်ႇၵဝ်ႇၼႆၶႃႈ။ ၸင်ႇဝႃႈ ၽူႈၵတ်ႉၶႅၼ်ႇၵၢၼ်သိုၵ်းၶဝ်ၼႆႉ ၼပ်ႉသွၼ်ႇၽွၼ်းလီၽွၼ်းၸႃႉၸွမ်းၵၼ်ၶႃႈ။ ၼပ်ႉသွၼ်ႇၽွၼ်းလီ တႃႇႁႂ်ႈဝၢင်းၽႅၼ် ၽႅၼ်ၵၢၼ် ႁႂ်ႈမႅၼ်ႈတီႈမၼ်းၶႃႈ၊ ႁႂ်ႈမႅၼ်ႈတီႈၸႂ်မၼ်းၶႃႈ။ ၼပ်ႉသွၼ်ႇၽွၼ်းၸႃႉ ႁဝ်းတၵ်းလႆႈႁူမ်ႈၵၼ်ၵႄႈလိတ်ႈ လွင်ႈယၢပ်ႇ ႁႂ်ႈပဵၼ်မႃးလွင်ႈငၢႆႈ၊ ႁဝ်းတၵ်းၸွႆႈၵၼ်ၵႄႈလိတ်ႈ လွင်ႈယၢပ်ႇၽိုတ်ႇႁႂ်ႈလႆႈၶႃႈ။ ႁဵတ်းၶဵၼ်သႂ်ႇ ၸဝ်ႈငမ်းမိူင်းၼႃႇ မိူၼ်ၼင်ႇ ႁဵတ်းၶဵၼ်သႂ်ႇၸုမ်းယၢၼ်ႇသူႇ ႁႂ်ႈယၢၼ်ႇသူႇ ၵူမ်ႈၵွမ်းၼွမ်းႁဝ်း၊ ၸႂ်ႉဢေႃးၸႃႇ ႁႂ်ႈယၢၼ်ႇသူႇ ၸုမ်းၼိုင်ႈလႄႈၸုမ်းၼိုင်ႈ ႁပ်ႉၸႂ်ႉပဵၼ်ၶိူင်ႈမိုဝ်းႁဝ်း၊ ယိုၼ်ႈပၼ်ၽွၼ်းလီ ဢွႆႇပၼ်ၽွၼ်းလီ ႁႂ်ႈၶဝ်ၼိပ်ႇ ႁႂ်ႈၶဝ်ႁိမ်ၵၼ်ႁဵတ်းၸွမ်း ယိူဝ်ႇဢၼ်ႁဝ်းဢွႆႇ။ ၸိူင်းသိုၵ်းသင်ႇသွၼ်ဝႃႈ ယႃႇပေမုင်ႈမွင်းဝႃႈ ၽူႈၶဵၼ် တေမႃးဢမ်ႇမႃး၊ လူဝ်ႇႁၢင်ႈႁႅၼ်းႁႂ်ႈတူဝ်ႈတၼ်းဝႆႉတႃႇသေႇၼၼ်ႉ ပဵၼ်ၼႃႈတီႈႁဝ်းယဝ်ႉ။ ယႃႇပေမွင်းဝႃႈ ႁႂ်ႈၽူႈၶဵၼ်မႃးတိုၵ်းလႃႈ၊ ဢမ်ႇလူဝ်ႇပႂ်ႉမုင်ႈမွင်းၽူႈၶဵၼ်မႃးတိုၵ်းလႃႈ။ ႁဝ်းလူဝ်ႇႁၢင်ႈႁႅၼ်းဝႆႉ ႁႂ်ႈတူဝ်ႁဝ်းၼၼ်ႉလႄႈ တီႈယူႇႁဝ်း ၼႃႈၵၢၼ်ႁဝ်း ႁႂ်ႈႁၢင်ႈႁႅၼ်းတူဝ်ႈတၼ်းဝႆႉ ႁႂ်ႈၶပ်းၶိုင်ဝႆႉ တႃႇၶဝ်ႈပၢင်တိုၵ်းလႆႈတႃႇသေႇ၊ ဢၼ်ၼၼ်ႉပဵၼ်ၼႃႈတီႈႁဝ်း။ တပ်ႉသိုၵ်း ၽူႈၵွၼ်းသိုၵ်း ပူဝ်ႇသိုၵ်း ၸွမ်သိုၵ်း ၵေႃႉလႂ်ၵေႃႈယဝ်ႉ လွင်ႈယုပ်ႈယွမ်း မီးႁႃႈၶေႃႈ။ ပေႃးၽႂ်မီးႁႃႈၶေႃႈၼႆႉ လူႉလႅဝ် လူႉသုမ်း။ ပေႃးတူၺ်းၼႂ်းသၢမ်ၸုမ်းၵေႃႈ ၵူၼ်းဢၼ်မီးႁႃႈမဵဝ်းၼႆႉ ပဵၼ်ဢူၼ်သဵဝ်ႈၼႃႇ။ ဢူၼ်သဵဝ်ႈၼႆႉ ၼႂ်းႁႃႈမဵဝ်းၼႆႉ မီးတင်းႁႃႈမဵဝ်းၶႃႈၼႃႇ။ ဢူၼ်သဵဝ်ႈၼႆႉ မီးသိုၵ်း 700,000 သုမ်းမူတ်း ၵွႆမူတ်း လူႉမူတ်း 700,000 တၢႆမူတ်းၶႃႈ။ ၵႂႃႇသုမ်းၸူဝ်းသူဝ်း၊ ၸူဝ်းသူဝ်းမီး 40,000၊ 40,000 ၼႆႉ ပေႉ 700,000 800,000 ပုၼ်ႉၶႃႈၼႃႇ။ ၼႆၶႃႈ ၵူၼ်းသိုၵ်းၵေႃႉလႂ်မီးႁႃႈၶေႃႈၼႆႉ ပဵၼ်လွင်ႈယုပ်ႈယွမ်း ပဵၼ်လွင်ႈတူၵ်းသုမ်းဢမ်ႇႁၢင်ႉၶႃႈ။ ၶေႃႈထီႉၼိုင်ႈ တိုဝ်၊ ၶေႃႈထီႉသွင် ၵူဝ်၊ ၶေႃႈထီႉသၢမ် ဢၢႆ၊ ၶေႃႈထီႉသီႇ သိုဝ်ႈပူၼ်ႉ၊ ၶေႃႈထီႉႁႃႈ ႁၵ်ႉပူၼ်ႉ ၼႃႇၶႃႈ။ ၶေႃႈထီႉၼိုင်ႈ တိုဝ် ဢၼ်ဝႃႈၼၼ်ႉ တိုဝ်တၼ်ၼႃႇ ပဵၼ်ၵူၼ်းတိုဝ်တၼ်။ ဢၼ်ၼႆႉၵေႃႈ ၵွပ်ႈပိူဝ်ႈ တေႃးသ မေႃးႁ တိုဝ်တၼ်လႄႈ ၺႃးယၢၼ်ႇသူႇယိုဝ်းတၢႆပႅတ်ႈ။ ၶေႃႈထီႉသွင် ၵူဝ်ၼႃႇၼႃႇ ၵူဝ်ၼႃႇ သၼ်ႇသၼ်ႇသၢႆသၢႆ ၵၢင်ၵၢင်ၵႂႃႇၵႂႃႇ ၼႆႉၵေႃႈ ထုၵ်ႇယၢၼ်ႇသူႇယိုဝ်းတၢႆမိူၼ်ၵၼ်။ ၶေႃႈထီႉသၢမ် ၸႂ်ပိတ်းၼႃႇ ၸႂ်ပိတ်း ၵူၼ်းၸႂ်ပိတ်း ပေႃးၸႂ်ပိတ်းၼႆႉ ပေႃးတေႃးသၼႆႉ ပေႃးဢွၵ်ႇမႃးၼႆႉ တေႃးသၼၼ်ႉ တေႁူမ်ႇငမ်းပႅတ်ႈ လွင်ႈလီလွင်ႈၸႃႉ ႁူမ်ႇပႅတ်ႈမူတ်း။ ပိူၼ်ႈႁွင်ႉဝႃႈ တေႃးသ မေႃးႁ သုမ်ႇၵုမ်ငမ်းတၼ် ဢမ်ႇႁၼ်သင်သေမဵဝ်းၼၼ်ႉၼႃႇ။ ၶေႃႈထီႉသၢမ်ၼႆႉ ၸႂ်ပိတ်း ၼႆႉၵေႃႈ ပေႃးၸႂ်ပိတ်းၵေႃႈ ၺႃးပိူၼ်ႈသႄႉသွမ်း ၺႃးပိူၼ်ႈယိုဝ်းတၢႆမိူၼ်ၵၼ်။ ၶေႃႈထီႉသီႇ သိုဝ်ႈပူၼ်ႉၼႃႇ ဢမ်ႇၼၼ်ၵေႃႈ သမ်ႇပူၼ်ႉၼႃႇ သိုဝ်ႈပူၼ်ႉ သမ်ႇပူၼ်ႉ ဢၼ်ၼႆႉၵေႃႈ ထုၵ်ႇယၢၼ်ႇသူႇယိုဝ်းတၢႆမိူၼ်ၵၼ်။ ၶေႃႈထီႉႁႃႈၼႃႇ ၶေႃႈထီႉႁႃႈ ႁၵ်ႉမေး ႁၵ်ႉလုၵ်ႈ ႁၵ်ႉၼၼ်ႉ ႁၵ်ႉၼၼ်ႉ မီးၸႂ်ၸပ်းပႅၼ်ႇႁၵ်ႉၼႃႇ ဢႃႇလႃႇ ဢၼ်ၼႆႉၵေႃႈ တၢႆမိူၼ်ၵၼ်။ ပေႃးၼႂ်းသၢမ်ၸုမ်းၼႆႉၵေႃႈ တူၺ်းဢူၼ်သဵဝ်ႈၼႃႇ မိူဝ်ႈပိူၼ်ႈဝႃႈ ၽႅၼ်ၵၢၼ်တိုၵ်း ၵႂႃႇတိုၵ်းႁူးတူဝ်ၼေႃႈၼႃႇ မိူဝ်ႈၼၼ်ႉဝႃႈ လုၵ်ႈၶႃႈယူႇဢမ်ႇလီဢိူဝ်ႈ ၶႃႈလူဝ်ႇတူၺ်းလုၵ်ႈၶႃႈ လုၵ်ႈၶႃႈၵေႃႉလဵၵ်ႉၼႆႉ ယူႇဢမ်ႇလီဢိူဝ်ႈၼႆ မၼ်းၵေႃႈသေသုမ်းဢူဝ်းၵၢတ်ႇ သုမ်းတိုဝ်ႉတၢင်းၵႂႃႇလႄႈ မၼ်းသုမ်းပႅတ်ႈၼႃႇ။ ပေႃးဝႃႈ ႁၵ်ႉမေးၼႃႇ တၢႆၼႆၵေႃႈ မိူၼ်လီႇပူဝ်ႉၼႃႇ လီႇပူဝ်ႉၼႆၵေႃႈ ပဵၼ်ၸွမ်သိုၵ်း ၵတ်ႉၶႅၼ်ႇၵေႃႉၼိုင်ႈ ၵႄႈၼႃႇ မေးမၼ်းယူႇဢမ်ႇလီ ပိူၼ်ႈဝႃႈ ၸဝ်ႈသိုၵ်း ယၢၼ်ႇသူႇမႃးႁွပ်ႈဝဵင်းဢႃႉ ဢွၵ်ႇဝၢင်းၽႅၼ်တပ်ႉ ႁပ်ႉသိုၵ်းလႄႈၼႆ မၼ်းဝႃႈ ဢိူဝ်ႈ မေးၵဝ်ယူႇဢမ်ႇလီ ၵဝ်လူဝ်ႇလုမ်းလႃးမေးၵဝ်ၵွၼ်ႇ ၵဝ်ဢမ်ႇမီးႁႅင်းၸႂ် တႃႇတေၵႂႃႇတိုၵ်းသိုၵ်း မၼ်းၵေႃႈတၢႆမၼ်းၼႃႇ။ လီႇပူဝ်ႉၵေႃႈတၢႆ ယွၼ်ႉမေးမၼ်းၼႃႇ ယွၼ်ႉမၼ်းႁၵ်ႉ ႁၵ်ႉလုၵ်ႈၼႃႇ ႁၵ်ႉမေးၼႃႇ ၼႆၵေႃႈတၢႆ။ ၵူၼ်းႁဵတ်းၵၢၼ်လူင်ၼႆႉ လူဝ်ႇဢဝ်ၵၢၼ်လူင်ပဵၼ်ယႂ်ႇ လူဝ်ႇဢဝ်ၵၢၼ်ၸိူဝ်ႉၸၢတ်ႈပဵၼ်ထီႉၼိုင်ႈၼႃႇ ၵၢၼ်ၸိူဝ်ႉၸၢတ်ႈပဵၼ်ထီႉၼိုင်ႈ ပုၼ်ႈၽွၼ်းၸိူဝ်ႉၸၢတ်ႈပဵၼ်ထီႉၼိုင်ႈ တေလႆႈဝႆႉပုၼ်ႈၽွၼ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ပဵၼ်ထီႉၼိုင်ႈၶႃႈ။ ၵူႈၶိင်ႇၵူႈယၢမ်းၵူႈတီႈတီႈ တေလႆႈႁၵ်ႉၵၢၼ်သုၼ်ႇႁူမ်ႈ တေ တေလႆႈႁၵ်ႉ ၸိူဝ်ႉၸၢတ်ႈဝၢၼ်ႈမိူင်း ပဵၼ်ထီႉၼိုင်ႈၶႃႈ။ ၼႆႉၸင်ႇ ၽူႈဢွၼ်ႁူဝ်သိုၵ်း တေလႆႈႁူႉဝႆႉ ၼႂ်းၵႂၢမ်းယုပ်ႈယွမ်းႁႃႈၶေႃႈၼႆႉ။ ပေႃးမီးႁႃႈၶေႃႈၼႆႉ ဢမ်ႇလီၶႃႈ၊ လူဝ်ႇလႆႈမူၼ်ႉမႄး ႁင်းၽႂ်ႁင်းမၼ်းၶႃႈ။ ၸိူဝ်းၼႆႉပဵၼ်လွၵ်းဢူၼ်ႈၶွင် ၵူၼ်းႁူဝ်သိုၵ်းႁႃႈၶေႃႈ။ ၼႂ်းႁႃႈၶေႃႈၼႆႉ သင်ဝႃႈႁူဝ်သိုၵ်းၵေႃႉလႂ်မီး ပဵၼ်လွင်ႈလူႉလွင်ႈၵၢၼ်ႉ ၼႂ်းၽူႈၼမ်းၼၼ်ႉယဝ်ႉ တပ်ႉသိုၵ်းၵေႃႉလႂ် လႄႈ ၸုမ်းသိုၵ်းလႂ် ၽူႈၵွၼ်းသိုၵ်းၵေႃႉလႂ် သင်ဝႃႈမီးဢၵျၢင်ႉႁႃႈမဵဝ်းၸိုင် ႁိပ်ႈမွတ်ႇပႅတ်ႈဝႆးဝႆးၼႃႇ၊ ႁိပ်ႈမွတ်ႇပႅတ်ႈဝႆးဝႆး ၶိုၼ်းဝူၼ်ႉမႄးၶႃႈတႃႉ ၼႂ်းႁႃႈၶေႃႈၼႆႉ။ ပေႃးၽႂ်မီးၵေႃႈ လူဝ်ႇလႆႈဝူၼ်ႉမႄးၼႃႇ။ ၵူၼ်းႁဝ်းၶႃႈၼႆႉ ပေႃးဝူၼ်ႉမႄး မၼ်းၵေႃႈမႄးၵၼ်လႆႈၶႃႈ။ ပိူၼ်ႈဝႃႈ မႄးႁၵ်ႉၽွမ်ႉၸွႆႈၼႃႇၶႃႈ။ ပေႃးႁဝ်းမႄး မၼ်းတေလီမႃးၶႃႈၼေႃႈ။ မႄးဢဝ်ပိင်ႇၺႃႇတၢင်းႁူႉမႃးသႂ်ႇ ႁႂ်ႈမီးသတိပိင်ႇၺႃႇ ႁႂ်ႈမီးၸႂ်ၼိမ် ႁႂ်ႈမီးသမႃႇထိ ႁႂ်ႈမီးသတိ ႁႂ်ႈမီးပိင်ႇၺႃႇသၢႆလႅင်း ႁႂ်ႈႁႃတၢင်းႁူႉ ႁႂ်ႈမီးၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ႁၵ်ႉၽႅၼ်ႇလိၼ် ႁၵ်ႉဝၢၼ်ႈမိူင်း ႁၵ်ႉၸိူဝ်ႉၶိူဝ်း ႁၵ်ႉၸိူဝ်ႉၸၢတ်ႈ ပဵၼ်ထီႉၼိုင်ႈၶႃႈ။ ၸင်ႇၵွႆႈလႆႈမီးလွင်ႈဢွင်ႇမၢၼ်ဢွင်ႇပေႉၶႃႈၼေႃႈ။ မႂ်ႇသုင်ၶႃႈ။ ဢၼ်ၼႆႉပဵၼ်တွၼ်ႈထီႉ 8 ၶႃႈ။ တွၼ်ႈထီႉ 8 ၼႆႉ ႁူဝ်ၸႂ်သိုၵ်းၼႃႇၶႃႈ။ ၵေႃႈၼႂ်းလိၵ်ႈၼႆႉၶႃႈ တႅမ်ႈဝႆႉ ႁူဝ်ၸႂ်တပ်ႉသိုၵ်း။ တႄႉၶႃႈဝႃႈ မိူၼ်ငူးတူဝ်ၼိုင်ႈၶႃႈ။ ငူးၼႆႉ မၼ်းႁူဝ်တူင်ႉ တူဝ်တူင်ႉ ႁၢင်တူင်ႉၶႃႈၼႃႇ။ ၶႃႈပဵၼ်ဝႆႉတွၼ်ႈငူး တႄႉၼႂ်းပပ်ႉၼႆႉ ၶဝ်တႅမ်ႈဝႃႈ ႁူဝ်ၸႂ်သိုၵ်းၼႆၶႃႈ။ တွၼ်ႈထီႉ 8 ၶႃႈၼႃႇ။ ႁူဝ်ၸႂ်တပ်ႉသိုၵ်းၼႆႉ။ မႂ်ႇသုင်ၶႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် တႆးၵေႃႉႁၵ်ႉၶဝ် ၸိူၵ်ႈၵေႃႈ ၵူတ်းႁူဝ်မႄႈမိုဝ်းပၼ်ၶႃႈၼႃႇ။ ၵႂၢမ်းသွၼ်သုၼ်းဝူး 13 ၶေႃႈၼႃႇ။ တွၼ်ႈယႂ်ႇမီး 13 ၶေႃႈ၊ ပေႃးမႃးၸႅၵ်ႇႁူဝ်ယွႆႈ တေမီး 36 ၶေႃႈၶႃႈ။ လဵပ်ႈႁဵၼ်းႁႂ်ႈႁူႉ ယၢၵ်ႈႁႂ်ႈတွင်း ဢဝ်ၸႂ်ႉတိုဝ်း ႁႂ်ႈၵိူတ်ႇၽွၼ်းလီ ႁင်းၽႂ်ႁင်းမၼ်းၶႃႈ။ မႂ်ႇသုင်ၶႃႈ။